မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ တီႈယူႇၵူႈဝၢၼ်ႈၵူႈမိူင်း။ မိူဝ်ႈၼႆႉ ဝၼ်းထီႉ 24 လိူၼ်ထီႉ 10 ပီၵရိတ်ႈ 2019 ၶႃႈ ၶၢဝ်းယၢမ်း 9 မူင်းပၢႆၼႆႉၼေႃႈ ၼႂ်းၸိုင်ႈထႆး။ ၶမ်ႈၶိုၼ်းၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶႃႈႁဝ်း ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ ၵေႃႈ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ် ပုၵ်ႉတႆးတိုၼ်ႇၼႃႇၼေႃႈ ၵေႃႈ ဢွၼ်ပီႈၼွင်ႉတႆးႁဝ်းၶႃႈ မႃးထွမ်ႇၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ၼႃႇၼေႃႈ။ ဢေႃႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႃႇၼေႃႈ ပၢင်ပွႆးမၢႆတွင်း EAOs ၼႃႇၼေႃႈ လူင်းလၢႆးမိုဝ်း NCA ၶွပ်ႈတဵမ် 4 ပီၼႃႇၼေႃႈ တေၸတ်းႁဵတ်း ၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇၼႃႇ 2019 ၼႆႉၼႃႇၼေႃႈ ပၢင်ပွႆးမၢႆတွင်း ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉ တူဝ်မိူင်း NCA ၼႃႇၼေႃႈ တေၸတ်းႁဵတ်းတီႈၼေႇပျီႇတေႃႇ ၼႂ်းဝၼ်းထီႉ 28 လိူၼ်ထီႉ 10 2019 ၶႃႈ ယၢမ်းဝၢႆးဝၼ်း 2 မူင်းၼႃႇၼေႃႈ ယၢမ်းၵၢင်ၶမ်ႈ 6 မူင်း သမ်ႉတေမီးပၢင်ၵိၼ်ၶဝ်ႈႁူမ်ႈမူႇၵၼ် ဝႃႈၼႆၼႃႇၼေႃႈ။ မိူဝ်ႈဝၼ်းထီႉ 21 လိူၼ်ထီႉ 10 2019 ပူၼ်ႉမႃးၼၼ်ႉၼႃႇၼေႃႈ တူဝ်တႅၼ်းလူင်ပွင်ၸိုင်ႈမၢၼ်ႈ ၽူႈဢွၼ်ႁူဝ် ၶၵ်ႉၵၢၼ်လွင်ႈငမ်းယဵၼ်ၼႃႇ PPWT ၼႃႇၼေႃႈ ႁူပ်ႉဢုပ်ႇၵၼ်တီႈသုၼ်ၵၢင်မႄႈလီ ၼႂ်းၸိူဝ်ႉၸၢတ်ႈၼေႇပျီႇတေႃႇ ဝႃႈၼႆၼႃႇၼေႃႈ။ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းသွင် RCSS/SSA လၢတ်ႈဝႃႈ တႃႇၵၢၼ်ငမ်းယဵၼ်ၼႃႇ တေၶိုပ်ႈၼႃႈဢွင်ႇမၢၼ်ၼႆႉ ဢိင်ၼိူဝ် UPDG ၶွမ်ႇမတီႇႁူမ်ႈသၢင်ႈဢုပ်ႇဢူဝ်း လွင်ႈငမ်းယဵၼ်မိူင်းႁူမ်ႈတုမ် ဝႃႈၼႆ။ မိူဝ်ႈဝႃး ဝၼ်းထီႉ 23 လိူၼ်ထီႉ 10 2019 ၶႃႈ ၶွမ်ႇမတီႇႁူမ်ႈသၢင်ႈဢုပ်ႇဢူဝ်း လွင်ႈငမ်းယဵၼ်မိူင်းႁူမ်ႈတုမ်ၼႆႉၼေႃႈ UPDG ၼေႃႈ NCA EAOs ၼႆႉၼေႃႈ ၸတ်းႁဵတ်းပၢင်ၵုမ် ပွၵ်ႈၵမ်း 28 ၼႆႉၼေႃႈ တီႈတႃႈၵုင်ႈ ဝႃႈၼႆၼႆႉၼေႃႈ။ ၸဝ်ႈသိုၵ်းလူင်ၸၢႆးငိုၼ်း မွၵ်ႇလၢတ်ႈၶေႃႈၵႂၢမ်းၼႆႉၼေႃႈ ၼႂ်းပၢင်ၵုမ်ဝႃႈ ပၢင်ပွႆးမၢႆတွင်း NCA ၶွပ်ႈၶူပ်ႇ 4 ပီတဵမ်ၼၼ်ႉၼႆႉၼေႃႈ ႁဝ်းၶႃႈ လူဝ်ႇလႆႈၼပ်ႉသွၼ်ႇၵၢၼ်မိူင်း ၶၵ်ႉၵၢၼ်လွင်ႈငမ်းယဵၼ်သေၼေႃႈ ဝၢင်းၽႅၼ်တႃႇၶၵ်ႉၵၢၼ်ငမ်းယဵၼ် တေၶိုပ်ႈၼႃႈမၼ်ႈၵိုမ်းသေ တႃႇတေႁူမ်ႈသၢင်ႈမိူင်းႁူမ်ႈတုမ် ၾႅတ်ႇတရႄႇၼၼ်ႉၼႃႇ တၵ်းလႆႈႁူမ်ႈမိုဝ်းၵၼ် ဝႃႈၼႆ။ ပၢင်ပွႆးမၢႆတွင်းၶွပ်ႈၶူပ်ႇ NCA ၼႆႉၼေႃႈ တေမီးၽူႈယႂ်ႇၵူၼ်းလူင် ၽၢႆႇလူင်ပွင်ၸိုင်ႈမၢၼ်ႈၼႆႉၼေႃႈ ၸုမ်းၸၼ်ႉမိူင်းႁူမ်ႈတုမ်ၼႆႉၼေႃႈ ၽွင်းလူင်တိူင်းၼႆႉၼေႃႈ ၸႄႈမိူင်းၼႆႉၼေႃႈ ယဝ်ႉၵေႃႈ ၽူႈၵမ်ႉထႅမ် ၸုမ်းလူင်းလၢႆးမိုဝ်း NCA ၸိူဝ်းၼႆႉ ဝႃႈၼႆၼႆႉၼေႃႈ။ ဢိၵ်ႇပႃး ၽူႈယႂ်ႇၵူၼ်းလူင်ၼႆႉၼေႃႈ တီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ တေမႃးႁူမ်ႈၼႂ်းငၢၼ်း ၶွပ်ႈၶူပ်ႇ 4 ပီတဵမ်ၼႆႉၼေႃႈ ၵၢၼ်လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉ ၸိုင်ႈမိူင်း NCA ၼႆႉၼေႃႈ ၵေႃႈတေၸတ်းႁဵတ်းတီႈဝဵင်းၼေႇပျီႇတေႃႇၼႆႉၼေႃႈ ၵေႃႈ တေၸတ်းႁဵတ်းဝၼ်းထီႉ 28 ၼႆႉၼေႃႈ လိူၼ်ထီႉ 10 2019 လိူၼ်ဢွၵ်ႇထူဝ်ႇပႃႇၼႆႉၵေႃႈ လိူၼ်ၼႆႉယဝ်ႉၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 24 ၼႆႉၼေႃႈ ၵေႃႈထႅင်ႈၶၢဝ်းတၢင်း 4 ဝၼ်းၼႆႉၼေႃႈ ၵေႃႈ တီႈၼေႇပျီႇတေႃႇၼႆႉၼေႃႈ ၵေႃႈတေၸတ်းႁဵတ်းပၢင်ပွႆး ၶွပ်ႈၶူပ်ႇ 4 ပီတဵမ်ၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်းၼႆႉၼေႃႈ ၶွပ်ႈၶူပ်ႇ 4 ပီတဵမ်ၼႆႉၼေႃႈ ၵေႃႈတေၸတ်းႁဵတ်းပၢင်ပွႆးၼႆႉၼေႃႈ ႁူပ်ႉထူပ်းၵၼ်ၼႆႉၼေႃႈ ၽူႈယႂ်ႇၵူၼ်းလူင် ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈၼႆႉ ယဝ်ႉၵေႃႈ ၽူႈယႂ်ႇၵူၼ်းလူင် တီႈတေမႃးႁူမ်ႈၼႂ်းပွႆးၵေႃႈ တေမီးၽူႈယႂ်ႇၵူၼ်းလူင် ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈမူႇၵူႈၸုမ်းၼႆႉၼေႃႈ ၵေႃႈ ၸုမ်းလူင်းလၢႆးမိုဝ်း NCA ၵေႃႈ တင်းမူတ်းၵေႃႈ မီးဝႆႉယူႇ 10 ၸုမ်းၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ ပဵၼ်လွင်ႈလူင်းလၢႆးမိုဝ်း NCA ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ ဢၼ်ၼႆႉၵေႃႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈတင်း သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် တီႈဝဵင်းၼမ်ႉၶမ်းၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ တင်းသိုၵ်းလွႆ TNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၼမ်ႉၶမ်းၼႆႉၼေႃႈ။ မိူဝ်ႈဝၼ်းထီႉ 22 ထီႉ 12 2019 ၶႃႈ ၶၢဝ်းယၢမ်းၵၢင်ၼႂ် 7 မူင်းၶိုင်ႈၼၼ်ႉၼႃႇ သိုၵ်းလွႆ TNLA လႆႈပဵၼ်ပၢင်တိုၵ်းၵၼ် တင်းသိုၵ်းလူင်ပွင်ၸိုင်ႈမၢၼ်ႈၼႃႇ တီႈႁိမ်းၸမ်ႁူင်းသဝ်း ၸုမ်းပျီႇတူႉၸိတ်ႉ ဢိူင်ႇႁူဝ်ၼႃး ဝၢၼ်ႈပၢင်ၶႃး ၸဵင်ႇၸၢၼ်းဝၼ်းဢွၵ်ႇ ဝဵင်းၼမ်ႉၶမ်းၼႆႉၼေႃႈ။ ၸၢႆးဢွင်ႇမိၼ်ႉ ၸဝ်ႈႁႆႈၸဝ်ႈၼႃး မိူင်းၼမ်ႉၶမ်း လၢတ်ႈဝႃႈ ဢွၵ်ႇဝဵင်းၼမ်ႉၶမ်း ယၢၼ်ၵႆမွၵ်ႈ 2 လၵ်း ၵဵဝ်ႇၵပ်းလွင်ႈယိုဝ်းၵၼ်ၼႆႉသေ ၵူၼ်းဝၢၼ်ႈ ၼႂ်းဝၢၼ်ႈပၢင်ၶႃးတႄႉ ဢမ်ႇမီးလွင်ႈလႆႈမၢတ်ႇၸဵပ်း ဢမ်ႇလႆႈပၢႆႈၽေးသိုၵ်း ဝႃႈၼႆၼေႃႈ။ သိုၵ်း TNLA ပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈသိုၵ်းလူင်ပွင်ၸိုင်ႈ ပူၼ်ႉပႅၼ်ၶဝ်ႈ တဝ်ၼႂ်းၼႃႈလိၼ် TNLA တူင်ႉၼိုင်လႄႈ ၸင်ႇလႆႈႁႅၼ်းသိုၵ်း မႃးပိုတ်းယိုဝ်း။ ပၢင်တိုၵ်းၼႆႉ ၽၢႆႇသိုၵ်း TNLA လႆႈတူၵ်းသုမ်းၵႂႃႇၼိုင်ႈၵေႃႉၼႆႉၼေႃႈ။ ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈတႄႉ လွင်ႈမၢတ်ႇၸဵပ်းလူႉတၢႆ ဢမ်ႇလႆႈႁူႉၸွမ်း ဝႃႈၼႆၼေႃႈ။ ၼႂ်းၸႄႈဝဵင်းၼမ်ႉၶမ်းၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းသိုၵ်းလူင်ပွင်ၸိုင်ႈမၢၼ်ႈၼႃႇ ပဵၼ်ပၢင်တိုၵ်းၵၼ်။ သိုၵ်းၵူၼ်းမိူင်းၵေႃႈ မီးလၢႆမူႇလၢႆၸုမ်း လႄႈ ၵူၼ်းဝၢၼ်ႈၵႂႃႇႁဵတ်းၵၢၼ် ၵႂႃႇၵႂႃႇမႃးမႃးၵေႃႈ လႆႈၾၢင်ႉသတိဝႆႉ ႁင်းၽႂ်ႁင်းမၼ်းၼႆႉၼေႃႈ။ ၵွပ်ႈဝႃႈ ၵႂႃႇၵႂႃႇမႃးမႃးၼႆႉၵေႃႈ ၵူဝ်ယဵပ်ႇၺႃးမၢၵ်ႇၶွင် သိုၵ်းလွႆ TNLA ၶဝ် တီႈႁၢင်ႈၵၢင်ဝႆႉၼႆႉၼေႃႈ။ မိူဝ်ႈပူၼ်ႉမႃးၵေႃႈ ယၢမ်ႈမီးၶၢဝ်ႇယူႇၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ လွင်ႈသိုၵ်း TNLA ၶဝ် ၵႆႉႁၢင်ႈၵၢင်မၢၵ်ႇဝႆႉ ၸွမ်းသဵၼ်ႈတၢင်းသၢႆတၢင်း တီႈဢၼ်ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၶႃႈ ၵႂႃႇၵႂႃႇမႃးမႃးၼႆႉၼေႃႈ၊ ဢမ်ႇဝႃႈၸွမ်းသဵၼ်ႈတၢင်းသၢႆတၢင်း ၸွမ်းၼႂ်းႁႆႈၼႂ်းသူၼ်ၼႆႉၼေႃႈ၊ ဢၼ်ၼႆႉၵေႃႈ လႆႈၾၢင်ႉသတိၵၼ်တႄႉတႄႉၼႆႉၼေႃႈ၊ ယူႇယၢင်ႇမီးသတိဝီႇရိယၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တင်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႆႉၼေႃႈ ၸႄႈဝဵင်းၼမ်ႉၶမ်းၼႆႉၼေႃႈ၊ သိုၵ်းမၢၼ်ႈလႄႈ သိုၵ်းလွႆၼႆႉၼေႃႈ TNLA ပဵၼ်ပၢင်တိုၵ်းၵၼ်ၼႆႉၼေႃႈ။ တီႈၼႂ်းပၢင်တိုၵ်းၼႆႉၼႆႉၵေႃႈ သိုၵ်းလွႆတင်း TNLA လႆႈတူၵ်းသုမ်းၵႂႃႇၼိုင်ႈၵေႃႉၼႆႉၼေႃႈ။ ၵူၺ်းၵႃႈ ၽၢႆႇတၢင်းသိုၵ်းလူင်ပွင်ၸိုင်ႈမၢၼ်ႈတႄႉ လွင်ႈလူႉတၢႆမၢတ်ႇၸဵပ်း ဢမ်ႇလႆႈႁူႉၸွမ်းၼႆႉၼေႃႈ။ ၵွပ်ႈၼႆလႄႈၼႆႉ မိူင်းသၼ်လွႆၸိုင်ႈတႆးၶႃႈ မႃးပွတ်းၸၢၼ်းပွတ်းႁွင်ႇၼႆႉၼေႃႈ ပၢင်တိုၵ်းၼၼ်ႉ တိုၵ်ႉပဵၼ်ယူႇၶိူဝ်းၶိူဝ်းယႂ်ႇယႂ်ႇ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ပႆႇလႆႈယူႇၵတ်းယဵၼ်ၼႆႉၼေႃႈ တိုၵ်ႉယူႇ ၼႂ်းၵႄႈၵၢင်ၽူႈၶဵၼ်ၼႆႉၼေႃႈ တီႈဢၼ်မီးဝႆႉၼႂ်းမိူင်းသၼ်လွႆၸိုင်ႈတႆးၶႃႈ။ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လူဝ်ႇလႆႈယူႇၵၼ်ၼႆႉ ယၢင်ႇမီးသတိဝီႇရိယၼႆႉၼေႃႈ ဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇလွင်ႈမိူဝ်ႈဝႃးၼႆႉၼႆႉၼေႃႈ တီႈ ဢၼ်ၼႆႉၵေႃႈ ဢဝ်ၶၢဝ်ႇမႃးၼႆႉၼေႃႈ တီႈဝႅပ်ႉသၢႆႉၶွင်ၽူႈတွႆႇႁွၵ်ႈၼႆႉၼေႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ၵေႃႈတီႈမိူဝ်ႈဝႃး တီႈသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ဢဵၼ်ႁႅင်းသိုၵ်းတင်းၼမ်ၼႆႉၼေႃႈ တင်းၵႃးၵၢပ်ႇလဵၵ်းၵေႃႈလီၼႆႉၼေႃႈ တင်းၵႃးဢၼ်တီႈမီးမၢၵ်ႇလူင်ၼႆႉၼေႃႈ မုင်ႈၼႃႈၵႂႃႇတၢင်းထုင်ႉပၢင်ႇလႅင်သႂ်ၼႆႉၼေႃႈ။ ၽႂ်ၽႂ်ၵေႃႈဝူၼ်ႉဝႃႈ သိုၵ်းမၢၼ်ႈတေၵႂႃႇယႃႉၵဝ်း တၢင်းထုင်ႉပၢင်ႇလႅင်သႂ်ႁိုဝ် ဢမ်ႇၼၼ်ၵေႃႈ တေမုင်ႈၼႃႈၵႂႃႇႁႃတပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵူၺ်းၵႃႈ ဢမ်ႇမီးၽႂ်ႁူႉၼႆႉၼေႃႈ ၵေႃႈလၢမ်းၶၢတ်ႈဢဝ် ဝူၼ်ႉဢဝ်ႁင်းၽႂ်ႁင်းမၼ်းၼႆႉၼေႃႈ။ ၵူၺ်းၵႃႈ လွင်ႈတႄႉမၼ်း ဢမ်ႇၸႂ်ႈၸိူင်ႉၼၼ်ၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼၼ်ႉၼႆႉ ၵႂႃႇၼႄၽၢင်ႁၢင်ႈသိုၵ်းၶႃႈ ပီႈၼွင်ႉၽူႈပၼ်ႁႅင်း။ သိုၵ်းမၢၼ်ႈတင်းၼမ်ၼႆႉၼေႃႈ ၵေႃႈ ၵႂႃႇၼႄၽၢင်ႁၢင်ႈသိုၵ်း တီႈထုင်ႉပၢင်ႇလႅင်သႂ် တီႈဢၼ်ၸဝ်ႈလႅင်သႂ်ႁိူင်းၼႆႉၼေႃႈ ႁူဝ်ၼႃႈပျီႇတူႉၸိတ်ႉၼႆႉၼေႃႈ သိုၵ်းၵူၼ်းမိူင်းၼႆႉၼေႃႈ တီႈထုင်ႉပၢင်ႇလႅင်သႂ်ၼၼ်ႉ ဢုပ်ႉပိူင်ႇဝႆႉယူႇၼႆႉၼေႃႈ။ သိုၵ်းမၢၼ်ႈၶဝ်ၵႂႃႇ ၼႄႁၢင်ႈၽၢင်သိုၵ်းၼႆႉၼေႃႈ ၵႂႃႇၽိုၵ်း ၵႂႃႇၽိုၵ်းၵၢၼ်သိုၵ်းၼႆႉၼေႃႈ တီႈထုင်ႉပၢင်ႇလႅင်သႂ်ၼႆႉၼေႃႈ။ ဢၼ်ၼႆႉၵေႃႈ တေမႃးၼႄဢဵၼ်ႁႅင်းလႄႈ ၵွင်ႈၵၢင်ႇၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵွပ်ႈဝႃႈ ဢဝ်ၵႃးၵၢပ်ႇလဵၵ်းမႃး ဢဝ်ၵွင်ႈလူင်မႃးၼႆႉၼေႃႈ တေၶႂ်ႈမႃးပျႃးၼႄၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီ ပျႃးၼႄပႃး တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ လဵဝ်လႆႈဝူၼ်ႉၼႆႉၼေႃႈ ဝူၼ်ႉတူၺ်းလီလီ ႁင်းၽႂ်ႁင်းမၼ်းၼႆႉၼေႃႈ ဝႃႈလွင်ႈသိုၵ်းမၢၼ်ႈၶဝ်မႃးၼႄၽၢင်ႁၢင်ႈသိုၵ်း တီႈထုင်ႉပၢင်ႇလႅင်သႂ်ၼႆႉမႃး ယွၼ်ႉသင်ၼႆႉၼေႃႈ။ ၵွပ်ႈၼၼ်လႄႈ ဢွၼ်ၵၼ်ထတ်းသၢင်တူၺ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းမိူင်းၸိုင်ႈထႆးၵေႃႈလီ ယူႇၼႂ်းမိူင်းၸိုင်ႈတႆးၵေႃႈလီၼႆႉၼေႃႈ ယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢွၼ်ၵၼ်ၼႆႉၼေႃႈ ဝူၼ်ႉတူၺ်း ႁင်းၽႂ်ႁင်းမၼ်းၼႆႉၼေႃႈ ဢွၼ်ၵၼ်ထတ်းသၢင်တူၺ်းၶႃႈ။ ဢေႃႈၶႃႈ တပ်ႉလႅၼ်လိၼ် လုမ်းသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ၵႂႃႇၽိုၵ်းသိုၵ်းၼႄၽၢင်ႁၢင်ႈသိုၵ်း တီႈထုင်ႉပၢင်ႇလႅင်သႂ်ၼႆႉၼေႃႈ မိူင်းၸိတ်ႈၼႆႉၼေႃႈ။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ဢဵၼ်ႁႅင်းၵူၼ်းၼပ်ႉပၢၵ်ႇၼႆႉၼေႃႈ ၵႃးၵၢပ်ႇလဵၵ်း ယိုဝ်းသိုၵ်း ႁိူဝ်းမိၼ် ၶဝ်ႈၽိုၵ်းၵၢၼ်ၼႃႇ ၼႄၽၢင်ႁၢင်ႈသိုၵ်း တၢင်းထုင်ႉပၢင်ႇလႅင်သႂ်ၼႆႉၼေႃႈ မိူင်းၸိတ်ႈၼႆႉၼေႃႈ ၼႂ်းၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း ဝၼ်းထီႉ 23 လိူၼ်ထီႉ 10 2019 ၶႃႈ။ ယၢမ်းၵၢင်ၼႂ် တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တပ်ႉၵွင်လႄႈတင်းတပ်ႉလူမ်းၼႃႇ ဢၼ်ပၵ်းဝႆႉတီႈဝဵင်းၼမ်ႉၸၢင်ၼႆႉၶႃႈၼေႃႈ ၽၢႆႇတႂ်ႈတိူင်းသိုၵ်းၶူဝ်လမ် ယလၶ ၼႆႉၶႃႈၼေႃႈ ႁူမ်ႈၵၼ်သေ ၶဝ်ႈၽိုၵ်း ၼႂ်းၼႃႈတီႈသိုၵ်းၵူၼ်းမိူင်းၼႆႉၼေႃႈ ထုင်ႉပၢင်ႇလႅင်သႂ်ၼႆႉၼေႃႈ ၸုမ်းပျီႇတူႉၸိတ်ႉမၢၵ်ႇၵႅင် ၼႃႈတီႈပျီႇတူႉၸိတ်ႉ ၼႃးယႆးၼႆႉၼေႃႈ တၢင်းပွတ်းမိူင်းၸိတ်ႈ ဝႃႈၼႆၼႆႉၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈၼႆႉၼေႃႈ ၵၢၼ်သိုၵ်းၶဝ်ၼႆႉ တႄႇဢဝ်ၵၢင်ၼႂ် 9 မူင်း ထိုင်မွၵ်ႈ 12 မူင်း ၵၢင်ဝၼ်းၼႆႉၼေႃႈ ၵူၺ်းၼႆႉၼေႃႈ မိူၼ်မႃးၼႄႁႅင်းသိုၵ်းလၢႆလၢႆပွၵ်ႈၵူၺ်း ဝႃႈၼႆၼႆႉၼေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ ဢၼ်ၶဝ်ႈမႃးၽိုၵ်းသိုၵ်းၼၼ်ႉ ၸႂ်ႉၵႃးၵၢပ်ႇလဵၵ်း ပႅတ်ႇလမ်း ၵႃးလၢၵ်ႈၶိူင်ႈၵွင်ႈလူင် သွင်လမ်း ႁိူဝ်းမိၼ် သၢမ်လမ်းၼႆႉၼေႃႈ ၵႃးသိုၵ်း 20 လမ်း ႁႅင်းၵူၼ်းပၢၵ်ႇပၢႆၼႆႉၼေႃႈ ၸဵမ်ၸိူဝ်းၼႆႉ။ ၵူၼ်းၼႂ်းပိုၼ်ႉတီႈထုင်ႉပၢင်ႇလႅင်သႂ် ၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၸုမ်းပျီႇတူႉၸိတ်ႉမၢၵ်ႇၵႅင် ပၢင်ႇလႅင်သႂ်ၼႆႉ ပဵၼ်ၸဝ်ႈလႅင်သႂ်ႁိူင်း ၸဝ်ႈၸၢႆးလူႇဢွၼ်ႁူဝ်ၼႆႉၼေႃႈ။ ပျီႇတူႉၸိတ်ႉၼႃးယႆးသမ်ႉ ပဵၼ်ၵဵဝ်ႇသၢင်းဢွၼ်ႁူဝ်ၼႆႉၼေႃႈ။ မိူဝ်ႈပီ 1996 ၼၼ်ႉၼႃႇ ဝၢႆးသေတပ်ႉသိုၵ်းမိူင်းတႆး MTA ဝၢင်းၶိူင်ႈၼၼ်ႉ ယူႇတီႈတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႃႇ ပၼ်ပုၼ်ႈၽွၼ်းသေ ႁပ်ႉႁဵတ်း ပျီႇတူႉၸိတ်ႉသေ ယူႇထုင်ႉၼႆႉမႃး ဝႃႈၼႆၼေႃႈ။ ၸွမ်းႁိမ်းႁွမ်းၼႂ်းပိုၼ်ႉတီႈတူင်ႉတၢင်ႇ တူၼ်ႁူတ်းႁၢဝ်းလွႆ တၢင်းပွတ်းတွၼ်ႈၼၼ်ႉၼႃႇ ၵမ်ႈၼမ်ပိုၼ်ႉတီႈၼႃႈလိၼ်ၼႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA တူင်ႉၼိုင်ၵႂႃႇမႃး ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ တီႈဢၼ်ၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ မႃးၼႄၽၢင်ႁၢင်ႈသိုၵ်း တီႈထုင်ႉပၢင်ႇလႅင်သႂ်ၼႆႉၼႆႉ တေၶႂ်ႈမႃးပျႃးၼႄၼႆႉၼေႃႈ ဢဵၼ်ႁႅင်းသိုၵ်း မႃးပျႃးၼႄပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵေႃႈၸၢင်ႈပဵၼ်လႆႈၼႆႉၼေႃႈ။ ဢမ်ႇၼၼ် ၶႂ်ႈမႃးပျႃးၼႄၽၢင်ႁၢင်ႈသိုၵ်း ဢဝ်ၵႃးၵၢပ်ႇလဵၵ်းမႃးၼႆႉၼေႃႈ ဢဝ်ၵွင်ႈလူင်မႃးၼႆႉၼေႃႈ ၵေႃႈၶႂ်ႈမႃးပျႃးၼႄ တပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ RCSS ၶူဝ်းလၢႆး ၵေႃႈၸၢင်ႈပဵၼ်လႆႈၼႆႉၼေႃႈ။ ဢၼ်ၼႆႉၵေႃႈ ဢွၼ်ၵၼ်ထတ်းသၢင်တူၺ်းၼႆႉၼေႃႈ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းပေႃးလၢႆးၵၢၼ်ဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။